မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၢၵ်ႈယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူဝ်ႇ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသေဢွၵ်ႇလၢႆးၵၢၼ်ပၼ်တီႈ ႁွင်ႈပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ တီႈလႅၼ်လိၼ်ၼႂ်းၸႄႈဝဵင်းၾၢႆၶုၼ် ပၢင်လွင်းၼႆႉ ၵႆႉပဵၼ်ပၢင်တိုၵ်းဢမ်ႇထၢတ်ႇလႄႈ ၵူၼ်းပၢႆႈၽေးပႆႇၸၢင်ႈပွၵ်ႈၶိုၼ်းႁိူၼ်း တိုၵ်ႉထူပ်းတၢင်းယၢပ်ႇၽိုတ်ႇဝႆႉတင်းၼမ်။ ၾၢႆႇမိူင်းၶႄႇ ပိုတ်ႇၾၢႆၼမ်ႉမၢဝ်းလႄႈ ၼမ်ႉၼွင်းယိုင်ႈၶိုၼ်ႈထူမ်ႈသူၼ်ႁႆႈၼႃးၵူၼ်းမိူင်း မိူၼ်ၼင်ႇတီႈဝၢၼ်ႈၵုၼ်ၵႅင်း ၼႂ်းၸႄႈဝဵင်းၼမ်ႉၶမ်းၼႆႉ မီးလွင်ႈလူႉသုမ်းတင်းၼမ်။ ၸွမ်းဢိူင်ႇၸေႈဢူး ၼႂ်းၸႄႈဝဵင်းသႅၼ်ဝီၼႆႉ သိုၵ်းၵူဝ်းၵၢင်ႉ MNDAA တဵၵ်းၶၢၼ်းႁႂ်ႈၵူၼ်းမိူင်းၵႂႃႇႁၢပ်ႇထၢမ်းၵၢၼ်သိုၵ်း ၼိုင်ႈဝၢၼ်ႈၼိုင်ႈၵေႃႉလႄႈ ႁဵတ်းႁႂ်ႈၵူၼ်းဝၢၼ်ႈၶဝ်ဢွၼ်ၵၼ်မႆႈၸႂ်။ တီႈလႅၼ်လိၼ်ၼႂ်းၸႄႈဝဵင်းၾၢႆၶုၼ် ဝဵင်းပၢင်လွင်းၼႆႉ ၵႆႉပဵၼ်ပၢင်တိုၵ်းဢမ်ႇထၢတ်ႇ ႁဵတ်းႁႂ်ႈၵူၼ်းပၢႆႈၽေးပႆႇၸၢင်ႈပွၵ်ႈၶိုၼ်းႁိူၼ်း တိုၵ်ႉထူပ်းတၢင်းယၢပ်ႇၽိုတ်ႇဝႆႉတင်းၼမ်ၼႆၶႃႈ။ တီႈဝၢၼ်ႈၸလူင်တႂ်ႈ ဢၼ်တိတ်းၸပ်းၸႄႈဝဵင်းၾၢႆၶုၼ်လႄႈပၢင်လွင်းၼႆႉ သိုၵ်းမၢၼ်ႈႁူမ်ႈပျီႇတူႉၸိတ်ႉပဢူဝ်း PNO တင်း ၸုမ်းသိုၵ်းၽွမ်ႉႁူမ်ႈယၢင်းလႅင်ၶဝ် ၵႆႉပဵၼ်ပၢင်တိုၵ်းၵၼ် ဢမ်ႇထၢတ်ႇဢမ်ႇဝၢႆးၼႆၶႃႈ။ မိူဝ်ႈလဵဝ်ၼႆႉ ၵႆႉၵႆႉပဵၼ်ဢဝ် ပေႃးပဵၼ်ဢဝ် ၶဝ်ပၢႆႈဢဝ်တီႈႁိမ်းဝၢၼ်ႈၶဝ်ၵေႃႈယူႇ ဝႆႉလႄႈ ပေႃးပဵၼ်တီႈတွင်သလူင်းၼႆႉ ၶႂ်ႈမႃးယူႇၵၼ်တီႈ ပၢင်ၶွၼ်ႇၼႃႇ ထွင်ႈပျွင်းဢေႃႈ ၶိုၼ်းႁေ ၶိုၼ်းပဵၼ် ၶိုၼ်းႁေၼႆ ၸိူင်ႉၼႆၼႃႇ။ တွင်သလူင်းၼႆႉ မၼ်းပႃးၼၼ်ႉၼႆႉ ပၢင်လွင်း မၼ်းၸပ်းတင်းၽၢႆၶုၼ်ၼၼ်ႉၼႃႇ။ တေႃႇထိုင်ယၢမ်းလဵဝ် တီႈဝၢၼ်ႈၸလူင်တႂ်ႈၼႆႉ ၸုမ်းသိုၵ်းၶဝ်တိုၵ်ႉၶဵင်ႈၶႅင်ၵၢၼ်သိုၵ်းဝႆႉယူႇ။ လိူဝ်ၼၼ်ႉ ၼႂ်းၵႄႈဝၢၼ်ႈၸလူင်တႂ်ႈလႄႈ ဝၢၼ်ႈၸလူင်ၼိူဝ်ၼႆႉၵေႃႈ မီးၸုမ်းပျီႇတူႉၸိတ်ႉပဢူဝ်း PNO မႃးထႅမ်ႁႅင်းသိုၵ်း ပၵ်းတပ်ႉဝႆႉၵူၺ်းဢမ်ႇၵႃး ၼႂ်းလိူၼ်တီႇသႅမ်ႇပႃႇ မိူဝ်ႈဝၼ်းထီႉ 2 လႄႈ ဝၼ်းထီႉ 17 ၼႆႉၵေႃႈ ဢဝ်ၾႆးၽဝ်ႁိူၼ်းယေးၵူၼ်းဝၢၼ်ႈ ဢမ်ႇယွမ်းသွင်ပွၵ်ႈယဝ်ႉၼႆ ၵူၼ်းမိူင်းပိုၼ်ႉတီႈလၢတ်ႈၼႄဝႆႉၶႃႈဢေႃႈ။ မိူၼ်ၼၼ်ၼင်ႇၵဝ်ႇ ၵူၼ်းပၢႆႈၽေးၼႂ်းၸႄႈဝဵင်းပၢင်လွင်း ဢၼ်ပႆႇၸၢင်ႈပွၵ်ႈၶိုၼ်းႁိူၼ်းယေးၼၼ်ႉၵေႃႈ တိုၵ်ႉလႆႈသွၼ်ႈယူႇဝႆႉ ၸွမ်းဝတ်ႉဝႃးၽႃသိူဝ်ႇလႄႈ ႁိမ်းႁွမ်းၸိူဝ်းၼႆႉထႅင်ႈတင်းၼမ်။ ဢၼ်ၵူၼ်းယူႇၸွမ်းပၵ်းသုမ်ႉပၵ်းသွင်ႇ တေယူႇၼၼ်ႉ ပဵၼ်ၵူၼ်းၶွင်မႄႈတဵၼ်း ၼမ်ႉၼဵင်း လူင်းၵိၼ်ၼႆၸိူဝ်းၼၼ်ႉၶႃႈၼေႃႈ။ ဢမ်ႇထႅင်ႈ တၢင်းဝၢၼ်ႈၶဝ် ၶဝ်ယူႇၼႆႉ ဢမ်ႇပဵၼ်ၵူၼ်းၽၢႆႇတီႇမေႃးသူဝ်ႇ ႁိမ်းၽၢႆႇပုၼ်ႉၵႂႃႇမိူင်းပၢႆးၼႆႉၶႃႈၼေႃႈ။ ၶဝ်ယူႇႁိမ်းၵျွင်းမိူၼ်ၸဝ်ႈ ႁိမ်းၵျွင်းမိူၼ်ၸဝ်ႈ သလွၵ်ႉ မီးမၢင်ဝၼ်းဝၼ်းၼႆႉ ယူႇၼေႃႈ သလွၵ်ႉပဵၼ်ဝၼ်းဝၼ်းၵေႃႈ မၢင်ဝၼ်းဝၼ်းၵေႃႈ ၶဝ်မႃးပၵ်းသုမ်ႉမုၵ်ႉၵၢပ်ႇ မီးဢေႃႈ မီးဢေႃႈ မီးပဵၼ်လၢႆတီႈတီႈၵၼ်ၶႃႈ မီးဢေႃႈ မီးၼမ်ၶႃႈ။ ၵူၼ်းပၢႆႈၽေးၵမ်ႈၽွင်ႈၼႆႉ ပၢႆႈမႃးၶၢဝ်းတၢင်းႁိုင်ယဝ်ႉလႄႈ ၵူၼ်းမႃးၸွႆႈထႅမ်ၵေႃႈဢမ်ႇပေႃးမီး။ ယွၼ်ႉၼၼ် ၵမ်ႈၽွင်ႈဢွၼ်ႁဵတ်းၵၢၼ်ၵိၼ်ၸၢင်ႈလၢႆးဝၼ်းသေ ႁႃလဵင်ႉသၢႆၸႂ် တႃႇၵိၼ်တႃႇယမ်ႉဝႆႉယူႇၼႆၶႃႈ။ ဢမ်ႇမီးၶႃႈ ဢမ်ႇမီးၶႃႈ ၵူၼ်းလူႇၵေႃႈ ၶဝ်ပႆႇလူႇၶႃႈယူႇၶႃႈ ၶဝ်ပႆႇပၢႆႈပဵၼ် 2 ပီပၢႆယဝ်ႉ ၶဝ်ၵေႃႈလႆႈပၢႆႈ 2 ပီပၢႆယဝ်ႉၼႆ ၵွင်မႆႉသၢင်ႈၶဝ် ၸိူင်ႉၼႆၶႃႈၼႃႇ။ ၶဝ်ၼႆႉ ၶႅၼ်းၼႆႉ မႄႈၼႆႉ ၶဝ်ၼႆႉၵေႃႈ ႁဵတ်းၵၢၼ်ၼႆႉၵေႃႈ မၼ်းမီးၵူၼ်းၸၢင်ႈမၼ်းၼႃႇၶႃႈၼေႃႈ။ မၼ်းလႆႈၵႂႃႇၵႆၼႃႇ ၸွမ်းႁိမ်းၶဝ်ယူႇၸိူင်ႉၼႆ မၼ်းပဵၼ်ပုၵ်ႇဝႆႉ သူၼ်ဢႃလူးၶဝ် သူၼ်မၢၵ်ႇၽိတ်ႉၶဝ် ၸိူဝ်းၶဝ်ၵေႃႈ ၵိၼ်ၶၢတ်ႇ 1 ဝၼ်း ၶွင်ၶဝ် 15,000 15,000 16,000 20,000 ၸိူင်ႉၼႆၶႃႈၼႆႉ။ လိူဝ်ၼၼ်ႉ တီႈလႅၼ်လိၼ်ၸႄႈဝဵင်းၾၢႆၶုၼ်လႄႈပၢင်လွင်းၼႆႉၵေႃႈ ၵူၼ်းပၢႆႈၽေးၶဝ် ပၢႆႈမႃးမီးၶၢဝ်းတၢင်း 3 လိူၼ်ပၢႆယဝ်ႉ။ ယၢမ်းလဵဝ် တိုၵ်ႉထူပ်းတၢင်းယၢပ်ႇ လွင်ႈၶူဝ်းဢုၼ်ႇ ယႃႈယႃလႄႈ ၼမ်ႉၵိၼ်ၸိူဝ်းၼႆႉ ဢမ်ႇၵုမ်ႇထူၼ်ႈၼႆၶႃႈ။ ၵူၼ်းႁဵတ်းၵၢၼ်လွၵ်ႇလႅၼ်ငိုၼ်းၼိူဝ်ဢွၼ်ႊလၢႆႊ တီႈဝဵင်းၼမ်ႉလၼ်ႈ ထုၵ်ႇသိုၵ်းမၢၼ်ႈတီႉၺွပ်း။ ၼႂ်းၼၼ်ႉ ပႃးၵူၼ်းမိူင်းၶႄႇႁႃႈၵေႃႉ၊ ၵူၼ်းသိုၵ်း SSPP သၢမ်ၵေႃႉလႄႈ ၶိူင်ႈၵွင်ႈၵၢင်ႇၸိူဝ်းၼႆႉတင်းၼမ်ၼႆၶႃႈ။ တီႈဝၢၼ်ႈပဵင်းသၢႆး ဝဵင်းၼမ်ႉလၼ်ႈ ၸႄႈဝဵင်းသီႇပေႃႉၼႆႉ မီးၵူၼ်းတိူင်ႇလၢတ်ႈဝႃႈ ၸုမ်းလွၵ်ႇလႅၼ်ငိုၼ်းၵျႃးၽႅၼ်ႉ မႃးပူၵ်းသုမ်ႉၵၢင်ႈၽႃႈယၢင်မုင်းသေ ယူႇသဝ်းဝႆႉ။ ယွၼ်ႉၼၼ် ၼႂ်းဝၼ်းထီႉ 17 လိူၼ်တီႇသႅမ်ႇပႃႇ ပီ 2025 ၼႆႉ သိုၵ်းမၢၼ်ႈၶဝ်လူင်းပိုၼ်ႉတီႈၵူတ်ႇထတ်းယဝ်ႉ မီးလွင်ႈပိုတ်းယိုဝ်းၵၼ်ၵႅပ်ႉၼိုင်ႈသေ တီႉၺွပ်းလႆႈၵူၼ်းသိုၵ်း SSPP သၢမ်ၵေႃႉ၊ ၵူၼ်းမိူင်းၶႄႇဢၼ်လွၵ်ႇလႅၼ်ငိုၼ်းႁႃႈၵေႃႉလႄႈ ၼၢင်းယိင်းၵူၼ်းမိူင်းမၢၼ်ႈၼိုင်ႈၵေႃႉၼႆ လႆႈႁၼ်သိုၵ်းမၢၼ်ႈပိုၼ်ၽၢဝ်ႇဝႆႉ။ ယွၼ်ႉပိူင်ပဵၼ်တီႈဝဵင်းၼမ်ႉလၼ်ႈ ၸႄႈဝဵင်းသီႇပေႃႉ ဢၼ်သိုၵ်းမၢၼ်ႈတီႉၺွပ်းၸုမ်းလွၵ်ႇလႅၼ်ငိုၼ်းၼႆႉ ပႃးဝႆႉၵူၼ်းသိုၵ်း SSPP သၢမ်ၵေႃႉလႄႈ လွင်ႈၼႆႉ ႁဝ်းၶႃႈၶတ်းၸႂ်ၵပ်းသိုပ်ႇၸူး ၽူႈၶၢၼ်ပၢၵ်ႇၸုမ်းသိုၵ်း SSPP ၸဝ်ႈသိုၵ်းၽုင်းႁၢၼ်သေတႃႉ ၵူၺ်းၵႃႈၵပ်းသိုပ်ႇဢမ်ႇလႆႈ။ ၸုမ်းသိုၵ်း SSPP ၼႆႉ မိူဝ်ႈၽွင်းဝၼ်းထီႉ 8 တေႃႇထိုင်ဝၼ်းထီႉ 13 လိူၼ်ၼူဝ်ႇဝႅမ်ႇပႃႇ ပီ 2025 ၼႆႉၵေႃႈ လႆႈၸတ်းႁဵတ်းပၢင်ၵုမ်ၵွၼ်ႇၵရႅတ်ႉ ပွၵ်ႈၵမ်းႁႃႈသေ ပိုၼ်ၽၢဝ်ႇဝႆႉၶေႃႈတူၵ်းလူင်းၼႂ်းပၢင်ၵုမ်လူင်ႁႃႈၶေႃႈ။ ၼႂ်းၼၼ်ႉပႃးဝႆႉဝႃႈ ၵၢၼ်လွၵ်ႇလႅၼ်ငိုၼ်းၼႆႉ တုမ်ႉတိူဝ်ႉ ၼႂ်းၼႃႈတီႈၵုမ်းၵမ်လႄႈ ၸိုင်ႈမိူင်းဢၼ်မီးႁိမ်းၸမ်တင်းၼမ်ၵူၺ်းဢမ်ႇၵႃး တုမ်ႉတိူဝ်ႉပႃးၵၢၼ်ပၢႆးမၢၵ်ႈမီးၼႂ်းလုမ်ႈၾႃႉထႅင်ႈ။ ယွၼ်ႉၼၼ် ၼင်ႇႁိုဝ်ၵၢၼ်လွၵ်ႇလႅၼ်ငိုၼ်းလႄႈ ယႃႈမဝ်းၵမ် ပေႃးတေယူတ်းၸၢင်ႇမူတ်းႁၢႆၼၼ်ႉ တေသိုပ်ႇၵုမ်းၵမ်ၵႂႃႇၸဵမ်ၸိူဝ်းၼႆႉ။ ၸုမ်းသိုၵ်း SSPP ပိုၼ်ၽၢဝ်ႇဝႆႉဝႃႈ တေၽဵဝ်ႈပႅတ်ႈၸႃးၽႅၼ်ႉလႄႈ ယႃႈမဝ်းၵမ်ၸိူဝ်းၼႆႉ ႁႂ်ႈယူတ်းၸၢင်ႇမူတ်းႁၢႆၼႆသေတႃႉ ၵူၼ်းမိူင်းၶဝ်ဢမ်ႇလႆႈႁၼ်ၵၢၼ်တူင်ႉၼိုင် မိူၼ်ၼင်ႇဢၼ်ပိုၼ်ၽၢဝ်ႇဝႆႉတႄႉတႄႉလႄႈ လွင်ႈၼႆႉႁဵတ်းႁႂ်ႈၵူၼ်းမိူင်းဢမ်ႇပေႃးမီးလွင်ႈယုမ်ႇယမ်ၼိူဝ်မုၵ်ႉၸုမ်းမႃးၼႆ ၵူၼ်းမိူင်းဝဵင်းၼမ်ႉလၼ်ႈ လၢတ်ႈၼႄဝႆႉၶႃႈဢေႃႈ။ ၾၢႆမိူင်းၶႄႇ ပိုတ်ႇၾၢႆၼမ်ႉမၢဝ်းလႄႈ ၼမ်ႉၼွင်းယိုင်ႈၶိုၼ်ႈႁႅင်း ႁဵတ်းႁႂ်ႈသူၼ်ႁႆႈၼႃးၵူၼ်းမိူင်း တီႈဝၢၼ်ႈၵုၼ်ၵႅင်း ၼႂ်းၸႄႈဝဵင်းၼမ်ႉၶမ်း ၺႃးၼမ်ႉလုပ်ႇၼွင်းထူမ်ႈ မီးလွင်ႈလူႉသုမ်းတင်းၼမ်ၼႆၶႃႈ။ ဝၢၼ်ႈၵုၼ်ၵႅင်း ၸႄႈဝဵင်းၼမ်ႉၶမ်းၼႆႉ ပဵၼ်ဝၢၼ်ႈဢၼ်မီးႁိမ်းၸမ်ၾင်ႇၼမ်ႉမၢဝ်း ယွၼ်ႉမိူင်းၶႄႇ ပိုတ်ႇၾၢႆၼမ်ႉမၢဝ်း 2 ဝၼ်းထပ်းၵၼ်လႄႈ ၼႂ်းဝၼ်းထီႉ 18 တင်း 19 လိူၼ်တီႇသႅမ်ႇပႃႇ ပီ 2025 ၼႆႉ ၼမ်ႉလုပ်ႇၼွင်းထူမ်ႈ သူၼ်ႁႆႈၼႃးၵူၼ်းမိူင်း မီးလွင်ႈလူႉသုမ်းတင်းၼမ်ၼႆၶႃႈ။ တီႈသုတ်းႁၢင်ၼမ်ႉမၢဝ်းၼႆႉ ၶွင်ၼွင်ၵုၼ်ၵႅင်းၼႆႉ ယွမ်ႇမၼ်းတင်းယွမ်ႇမႃး ပေႃးဝႃႈမၼ်းၼမ်ႉၶိုၼ်ႈမႃးတႄႉ ထူမ်ႈမူတ်းမူတ်းယဝ်ႉ။ ၸိူဝ်းပိူၼ်ႈႁဵတ်းၶူဝ်းသူၼ်ၼၼ်ႉ ပေႃးသွမ်ႈဢွႆႈတႄႉ မၼ်းတေဢမ်ႇပဵၼ်သင်၊ ၸိူဝ်းသွမ်ႈၶဝ်ႈၾႃႉ ၽၵ်းၵႃႈ ၸိူဝ်းတႄႉ မၼ်းတေၶိုၼ်ႈတိၵ်းတိၵ်းၼႆ။ သေၶဝ်ပွႆႇမႃး မီး 2 ဝၼ်းၼၼ်ႉၼႃႇ။ ပေႃးဝႃႈမၼ်းထူမ်ႈမႃး ၼၼ်ႉၼႆႉ လူႉလႅဝ်ၵႂႃႇ မၼ်းယၢပ်ႇၸႂ် ပဵၼ်ယၢင်ႇၸိူဝ်းၼႆႉ ၶဝ်တေဢလၢင်းဝႆႉ ၵႃႈၾုၼ်ႇ ၵႃႈၾၼ်း ၵႃႈႁႆႈ တၼ်းၸိူဝ်းၼႆႉ ၵမ်ႈၽွင်ႈဝႃႈ မၢင်မဵဝ်းသမ်ႉမီး သမ်ႉၵႂႃႇၸိုၵ်းတီႈပိူၼ်ႈမႃး ပေႃးမၼ်းၼႆႉ လူႉလႅဝ် လူႉလႅဝ်ၵႂႃႇ မၼ်းၸၢင်ႈၶိုၼ်းမႃးလႄႈ။ ဝၢၼ်ႈၵုၼ်ၵႅင်းၼႆႉ မီးဝႆႉၼႂ်းၸႄႈဝဵင်းၼမ်ႉၶမ်းသေ ၸမ်ၵၼ်တင်းၸႄႈမိူင်းၶၢင်ဝႆႉ။ ၵူၼ်းမိူင်းပိုၼ်ႉတီႈၵမ်ႈၼမ် ၸႂ်ယႂ်ႇၵၢၼ်ၽုၵ်ႇဢွႆႈ ၶဝ်ႈၵၢပ်ႇလႄႈ ၽၵ်းၶဵဝ်ၸိူဝ်းၼႆႉသေ ႁဵတ်းႁႃၵိၼ်လဵင်ႉတွင်ႉ ပဵၼ်ပိူင်လူင်ၼႆၶႃႈ။ မၼ်းလႆႈၶဝ်ႈၼႂ်းၼမ်ႉၶမ်းယူႇၶႃႈ ၵွင်းၼွင်ၵုၼ်ၵႅင်းဢႃႈ ပေႃးဝႃႈမၼ်းၸမ်ထုင်ႉၼွႆႁူဝ်သိူဝ် သူၼ်ဢွႆႈ သူၼ်ၽၵ်းတႄႉ မၼ်းသူၼ်ၽၵ်းၵမ်ႈၼမ်ၼမ်ၶႃႈၼႃႇ ပဵၼ်ၸိူင်ႉၼႆ ပဵၼ်သွမ်ႈၵူႈမဵဝ်းၶႃႈ ၶဝ်ႈၾႃႉ ၽၵ်းဢၼ်ၸိၼ်ဢၼ်ယႅမ်ႉၼႃႇ မၢၵ်ႇၶိူဝ်သူမ်ႈမႃး ၽၵ်းၵၢတ်ႇ ၽၵ်းၵႅင် မူႇသိူၼ်း ၽၵ်းၵီႈႁွမ် ၸိူဝ်းၼႆႉ ၵမ်ႈၼမ်ၼမ်ၼၼ်ႉၼႃႇ မၢၵ်ႇၽဵတ်ႉ ၸိူဝ်းၶႃႈၼေႃႈ ထူဝ်ႇ ၸိူဝ်းသင် ၸိူဝ်းပဵၼ်သွမ်ႈ ၸိူဝ်းၶႃႈ။ ၽွင်းလိူၼ်ၸူႇလၢႆႇ ပီ 2025 ၼၼ်ႉၵေႃႈ ယွၼ်ႉၾူၼ်တူၵ်းထပ်းၵၼ်လၢႆဝၼ်းသေ ၾၢႆႇမိူင်းၶႄႇ ပိုတ်ႇၾၢႆၼမ်ႉမၢဝ်းလႄႈ ႁဵတ်းႁႂ်ႈၼမ်ႉလုပ်ႇၼွင်းထူမ်ႈ သူၼ်ႁႆႈၼႃးၵူၼ်းမိူင်း ၼႂ်းၸႄႈဝဵင်းၼမ်ႉၶမ်းတင်းၼမ်။ ပွၵ်ႈၼၼ်ႉၵေႃႈ ၼမ်ႉထူမ်ႈသူၼ်ႁႆႈၼႃး ဢမ်ႇယွမ်း 4000 ဢေႇၶိူဝ်ႇလႄႈ မီးလွင်ႈလူႉသုမ်းယဝ်ႉပွၵ်ႈၼိုင်ႈၼႆၶႃႈ။ ၸွမ်းမူႇဝၢၼ်ႈ ၼႂ်းၸႄႈဝဵင်းလႃႈသဵဝ်ႈ ဢၼ်ၸုမ်းသိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဝႆႉၼႆႉ ၾၢႆႇၵၢၼ်လုမ်း ဢၼ်ယူႇတႂ်ႈသိုၵ်းမၢၼ်ႈ ႁၢင်ႈႁႅၼ်းတႃႇၸတ်းပၢင်လိူၵ်ႈတင်ႈသေတႃႉ ၵူၺ်းၵႃႈ ၵူၼ်းမိူင်းပိုၼ်ႉတီႈၶဝ်တႄႉ ဢမ်ႇပေႃးမီးၽႂ်သူၼ်ၸႂ်ၼႆၶႃႈ။ မိူဝ်ႈၼႆႉတႄႉ ပိူၼ်ႈသေဝႃႈ ႁႂ်ႈၵႂႃႇထွမ်ႇၼႄ ၽႂ်ၼမ်ၵႂႃႇ ယဝ်ႉၵေႃႈ ၸိူဝ်းတၢင်းၼႂ်းတႄႉ ပိူၼ်ႈၵေႃႈလၢတ်ႈယဝ်ႉဝႃႈ ၸိူဝ်းတၢင်းၼႂ်းတႄႉ ပိူၼ်ႈႁႂ်ႈဢဝ်ဢိင်တၢင်ႇၽူႈၵႂႃႇမဵၵ်ႉတူႇၵႂႃႇၼႆ လၢတ်ႈဢႃႈ။ ၵႃႈတီႈမီးတႄႉ ယုင်ႈၶဝ်ဢဝ် ဢိင်တၢင်ႇသုမ်းမဵၵ်ႉတူႇဢေႈ ယဝ်ႉၵေႃႈ ဢမ်ႇလႆႈမႃးတွင်ႈတီႈမဵၵ်ႉတူႇဢေႈ ၸႂ်ႈဢႃႈ ၵႃႈတီႈတွတ်ႈမႄးယဝ်ႉၵေႃႈ တႄႉဢဝ်ၵႂႃႇ ၼၼ်ႉမၼ်းဢမ်ႇၸႂ်ႈဝႃႈပဵၼ် မိူၼ်မိူဝ်ႈၵူႈပွၵ်ႈပွၵ်ႈလႄႈၼေႃႈ မၼ်းပဵၼ်ၼႆ ၶီႇဝႆႉၶီႇၵုမ်းၵမ်ဝႆႉၼႆၵေႃႈ ပိူၼ်ႈၵေႃႈဢမ်ႇႁတ်းတူင်ႉဢႃႈႁိုဝ်။ ဝၢၼ်ႈဢၼ်မီးၾၢႆႇၸၢၼ်း ဝဵင်းလႃႈသဵဝ်ႈၼႆႉ သိုၵ်းၵူဝ်းၵၢင်ႉၵုမ်းၵမ်ဝႆႉသေတႃႉ ႁွင်ႈၵၢၼ်ၾၢႆႇလုမ်း ဢၼ်ယူႇတႂ်ႈသိုၵ်းမၢၼ်ႈ မႃးလူင်းပိုၼ်ႉတီႈ မိူဝ်ႈၵၢင်လိူၼ်တီႇသႅမ်ႇပႃႇ ပီ 2025 ၼႆႉသေ ၵဵပ်းသဵၼ်ႈမၢႆၵူၼ်းမိူင်းယဝ်ႉ တႃႇတွတ်ႈၶႅပ်းၵၢင်ၸႂ်တႄႉ သင်ႇႁႂ်ႈၵူၼ်းဝၢၼ်ႈၶဝ် ၵႂႃႇသႂ်ႇတီႈၼႂ်းဝဵင်းၼႆၶႃႈ။ ဢေႃႈ ၼႂ်းလႃႈသဵဝ်ႈတႄႉ ၶဝ်တေၶတ်းၸႂ်လိူၵ်ႈ ၸႂ်ႁႂ်ႈမၼ်းပဵၼ်ၼႆၶႃႈဝႃႈ။ တီႈႁိမ်းႁွမ်းၸိူဝ်းၵူၼ်းလႃႈသဵဝ်ႈ ၸိူဝ်းၵူၼ်းၼႆႉၵႂႃႇတႄႉ ဢမ်ႇႁူႉ။ ဢၼ်ၼၼ်ႉဝႃႈ ၸိူဝ်းၼႆႉတႄႉ ၶဝ်ၵေႃႈဢမ်ႇလႆႈငိၼ်း ဢမ်ႇၸၢင်ႈၶႃႈဝႃႈ မၼ်းၼွၵ်ႈၸိူဝ်းၼၼ်ႉတႄႉ တီႈၵႃႈၵူၼ်းၼႂ်းဝၢၼ်ႈၶဝ် ပေႃးၶဝ်ၶႂ်ႈသႂ်ႇမႄး ၶဝ်ၶႂ်ႈတွတ်ႈမႄးၼႆၵေႃႈ ၶဝ်တေလႆႈမႃးသႂ်ႇၼႂ်းဝဵင်းၼႆၶႃႈဝႃႈ။ တေႁၢင်ႈႁႅၼ်းဝႆႉၸၼ်တီႈၽႄဢူၵ်းယွင်ႈ ဢၼ်ၼၼ်ႉၵေႃႈ ၸွင်ႇပဵၼ်ၺႃႇသီႇပီႇပီႇဢႃႈ ၶဝ်တေႁၢင်ႈႁႅၼ်းပၼ်တီႈၼၼ်ႈၶႃႈယူႇၼေႃႈ ၶႃႈထၢင်ႇၼႆႉ။ ပၢင်လိူၵ်ႈတင်ႈ ၼႂ်းၸႄႈဝဵင်းလႃႈသဵဝ်ႈၼႆႉ ၼွၵ်ႈလိူဝ်ၼႂ်းပွၵ်ႉၼႂ်းယွမ်ႇ တႃႇ 12 ပွၵ်ႉယဝ်ႉ ၼႂ်းၼႃႈတီႈၸုမ်းသိုၵ်းၵူဝ်းၵၢင်ႉၵုမ်းၵမ် တႃႇၵဝ်ႈဢိူင်ႇၵေႃႈ သိုၵ်းမၢၼ်ႈတေဢၢၼ်းၸတ်းပႃးမိူၼ်ၵၼ်။ ၼႂ်းၼၼ်ႉ ပႃးဝႆႉဢိူင်ႇၼမ်ႉပွင်ႈ၊ ၼမ်ႉမႃႉပေႃးတႃႉ၊ မၢၼ်ႈပႅၼ်ႈ၊ ၶႃးသီႇ၊ ၸေႇဢႅၼ်ႇ၊ ၼွင်မွၼ်၊ မႄႈႁၢၼ်ႇ၊ ပုင်းထုၼ် လႄႈ ၶိူဝ်းၼိမ်ၸိူဝ်းၼႆႉၼႆ ၵူၼ်းမိူင်းပိုၼ်ႉတီႈ လၢတ်ႈၼႄဝႆႉၶႃႈဢေႃႈ။ ၸႄႈဝဵင်းလႃႈသဵဝ်ႈၼႆႉ မီးဝႆႉ 12 ပွၵ်ႉ၊ ဝၢၼ်ႈၵူၼ်းမီးဢမ်ႇယွမ်း 75 ဢိူင်ႇ။ ၵူၺ်းၵႃႈ မိူဝ်ႈဝၼ်းထီႉ 5 လိူၼ်တီႇသႅမ်ႇပႃႇၼႆႉ ၾၢႆႇၶွမ်ႇမသျိၼ်ႇပၢင်လိူၵ်ႈတင်ႈသိုၵ်းမၢၼ်ႈ UEC ပိုၼ်ၽၢဝ်ႇ ပိုၼ်ႉတီႈဢၼ်တေဢမ်ႇပဵၼ်ၸတ်းပၢင်လိူၵ်ႈတင်ႈၼႆႉ ၼႂ်းၸႄႈဝဵင်းလႃႈသဵဝ်ႈ ပႃးဝႆႉ 64 ဢိူင်ႇၼႆၶႃႈ။ လိူဝ်ၼၼ်ႉ ၼႂ်းၸႄႈဝဵင်းမူႇၸေႊၵေႃႈ သင်ၵူၼ်းမိူင်းဢမ်ႇၵႂႃႇတွတ်ႈၶႅပ်းၵၢင်ၸႂ်ၼႆၸိုင် တေဢမ်ႇႁဵတ်းပၼ်ပပ်ႉၶၢမ်ႈမိူင်း ပပ်ႉၶၢမ်ႈလႅၼ်လိၼ်ၵူၺ်းဢမ်ႇၵႃး သင်လူဝ်ႇတေႃႇဢႃႇယုပပ်ႉ ဢမ်ႇၼၼ် ပပ်ႉႁၢႆလၢႆၵႂႃႇၸိုင် တေဢမ်ႇႁပ်ႉႁဵတ်းပၼ်ပပ်ႉမႂ်ႇယဝ်ႉၼႆ မီးလွင်ႈလွၵ်ႇငိုတ်ႈၵူၼ်းမိူင်းဝႆႉတင်းၼမ်။ ၸွမ်းဢိူင်ႇၸေႈဢူး ၼႂ်းၸႄႈဝဵင်းသႅၼ်ဝီၼႆႉ သိုၵ်းၵူဝ်းၵၢင်ႉ MNDAA တေၶၢၼ်းႁႂ်ႈၵူၼ်းမိူင်းၵႂႃႇႁၢပ်ႇထၢမ်းၵၢၼ်သိုၵ်း ၼိုင်ႈဝၢၼ်ႈၼိုင်ႈၵေႃႉလႄႈ လွင်ႈၼႆႉႁဵတ်းႁႂ်ႈၵူၼ်းဝၢၼ်ႈၶဝ်ဢွၼ်ၵၼ်မႆႈၸႂ်ဝႆႉၼႆၶႃႈ။ ၶဝ်ၵဵပ်းႁိုင်ဢႃႈ သၢႆမၢႆတႄႉၵူၺ်းၼႃႇ။ ၵူၼ်းသိုၵ်းၵူဝ်းၵၢင်ႉၶဝ်ၼၼ်ႉ ယိၼ်းဝႃႈတႄႉ ဢုၵ်ႉၸုတင်းၸေႈဢူႈၼႆ ၶဝ်ၵဵပ်း ၼိုင်ႈဝၢၼ်ႈၼိုင်ႈၵေႃႉ တႃႇပႂ်ႉဝၢၼ်ႈၼႆႉ။ သွၼ်ၵၢၼ်ၼႆႉ ၶိုတ်းပႂ်ႉၼႂ်းဢိူင်ႇၽႂ်မၼ်းၵူၺ်းဝႃႈၼႆ။ ၶဝ်ဝႃႈ ဝၼ်းထီႉ 15 ႁႂ်ႈမႃးသႂ်ႇတရၢင်း ႁႂ်ႈမႃးၼႄၵူၼ်းၼႆ။ ၽူႈၵႄႇၶဝ်ဝႃႈ ႁႃဢမ်ႇလႆႈၼႆ မိူဝ်ႈဝၼ်းထီႉ 15 ၵႂႃႇလၢတ်ႈၶဝ် ႁႃဢမ်ႇလႆႈ ၶိုၼ်းမိူဝ်းႁႃၼႆဝႃႈ။ ၵူၼ်းၶၢမ်ႇၵႂႃႇဢမ်ႇမီးၼၼ်ႉၼႃႇ ၵေႃႈယၢပ်ႇဢိူဝ်ႈ ၵေႃႈ ၸင်ႇဝႃႈ ႁိုဝ် သိုၵ်းၵၼ်ၵေႃႈ ဝႄႈလွတ်ႈလႆႈ ၽႂ်ၵေႃႈဢမ်ႇၶႂ်ႈႁဵတ်းဢၼ်ၼၼ်ႉၼေႃႈ။ တင်ႈတႄႇၽႅၼ်ၵၢၼ်ယၢၼ်ႇသိုၵ်း 1027 ၼႆႉမႃး သိုၵ်းၵူဝ်းၵၢင်ႉ MNDAA တိုၵ်းသိမ်းလႆႈဝဵင်းသႅၼ်ဝီယဝ်ႉ တဵၵ်းၶၢၼ်းၵူၼ်းဝၢၼ်ႈ ၶဝ်ႈႁၢပ်ႇထၢမ်းၵၢၼ်သိုၵ်း ၼိုင်ႈပီၼိုင်ႈပွၵ်ႈ။ ယၢမ်းလဵဝ်ၵေႃႈ ၵဵပ်းသိုၵ်းတွၼ်ႈတႃႇပီ 2026 ၼႆသေ ယွၼ်းသဵၼ်ႈမၢႆၵူၼ်းသိုၵ်းမႃးထႅင်ႈၼႆၶႃႈ။ ၸူဝ်ႈၶဝ်မႃးယိုတ်းၼႆႉ ယွၼ်းသွင်ပွၵ်ႈ ၼိုင်ႈပွၵ်ႈ ၼိုင်ႈဝၢၼ်ႈၼိုင်ႈၵေႃႉၼႆႉ မၼ်း မိူဝ်ႈပီၶဝ်တႄႇတႃႉယိုဝ်းလႆႈ ပီ 2024 ၼၼ်ႉ ယွၼ်းပွၵ်ႈ ပီ 2025 ယွၼ်းပွၵ်ႈ ပီ 2026 ၼႆႉ ယွၼ်းတႄႉ ယွၼ်းၵူႈဢုပ်ႉၸူႉၼႆႉၼႆႉ ယွၼ်းတႄႉ ယွၼ်းၼိုင်ႈဝၢၼ်ႈၼိုင်ႈၵေႃႉၼႆႉဢေႃႈ။ ၵူၼ်းၶႂ်ႈၵႂႃႇတႄႉ ဢမ်ႇမီးၶႃႈ။ ၵမ်ႈပႃႈၼမ်တႄႉ ဢုပ်ႉၸူႉၸေႈဢူႈၼႆႉ ပဵၼ်ဝႃႈမီး 30 ပၢႆၼႆႉ ၶဝ်ဝႃႈ ဢၼ်လႆႈဢမ်ႇပူၼ်ႉ သွင်သၢမ်ဝၢၼ်ႈၼႆႉဝႃႈ ၶႂ်ႈၸၢင်ႈ တႄႉ ၸိူဝ်းၼၼ်ႉ တွင်းပၼ်မူတ်းမူတ်းဢႃႈ ၼႆၼႃႇ။ ၶဝ်ဝႃႈ တေဢမ်ႇလႆႈဢဝ်ငိုၼ်းၸၢင်ႈၵူၼ်း တေလႆႈႁႃၵူၼ်းပၼ် ငိုၼ်းၵေႃႈ တေဢမ်ႇလႆႈၸၢင်ႈၼႆၼၼ်ႉၼႃႇ ၶဝ်ဝႃႈၼႆဝႃႈ။ ဝၢႆးသိုၵ်းၵူဝ်းၵၢင်ႉ ၵုမ်းၵမ်ဝဵင်းသႅၼ်ဝီၼႆႉ ၵူၼ်းသူႇသမ်းၵိၼ်ယႃႈမဝ်းၵမ် လူတ်းယွမ်းတင်းၼမ်သေတႃႉ ၵူၺ်းၵႃႈ ပၢႆးပၺ်ႇၺႃႇ လႄႈ ၵၢၼ်ပူၵ်းပွင်ၸိူဝ်းၼႆႉတႄႉ တိုၵ်ႉၸုတ်ႈယွမ်းဝႆႉယူႇ။ ဢၼ်ၼႆႉ မၼ်းဢမ်ႇမီးယူႇ လွင်ႈဢၼ်ဝႃႈ ၵူၼ်းၵိၼ်ယႃႈ သူႇယႃႈမဝ်းၵမ် ၵူႈလၵ်းၵူႈတူၼ်ၼႆႉ မၼ်းလူတ်းယွမ်းလူင်း လွင်ႈသူႇယႃႈၵေႃႈ မိူဝ်ႈၵူႈပွၵ်ႈၼႆႉ ႁဝ်းလႆႈႁၼ်ပိူၼ်ႈ ပိူၼ်ႈပႅၵ်ႇၼႃႈပႅၵ်ႇတႃ ၵူၼ်းဢၼ်ဢမ်ႇႁူႉတီႈယူႇတီႈၵိၼ်တီႈၼွၼ်း တေလႆႈၼမ်တေၶႃႈလႃႈ။ တေႃႈလဵဝ် ဢမ်ႇမီးၸိူင်ႉၼၼ် ပေႃးဝႃႈ လွင်ႈသူႇယႃႈမဝ်းၵမ်ၼႆႉ မၼ်းတေပဵၼ်လွင်ႈၶႅၼ်း။ ဢၼ်သိုၵ်းၵူဝ်းၵၢင်ႉ ၵဵပ်းသိုၵ်းမႂ်ႇ ၼႂ်းၸႄႈဝဵင်းသႅၼ်ဝီၼႆႉ ယၢမ်းလဵဝ် တိုၵ်ႉၵဵပ်းၸွမ်းမူႇဝၢၼ်ႈပႃႈၼိူဝ် ဝဵင်းသႅၼ်ဝီၸိူဝ်းၼၼ်ႉသေ ၸွမ်းၼႂ်းပွၵ်ႉၼႂ်းဝဵင်းလႄႈ ၸွမ်းဢိူင်ႇၽၢႆႇတႂ်ႈဝဵင်းသႅၼ်ဝီ မိူၼ်ၼင်ႇ ဢိူင်ႇမိူင်းလီၸိူဝ်းၼႆႉတႄႉ လွင်ႈၵဵပ်းသဵၼ်ႈမၢႆ တႃႇႁၢပ်ႇထၢမ်းၵၢၼ်သိုၵ်းၸိူဝ်းၼႆႉ ဢမ်ႇပႆႇႁၼ်မီး။ လိူဝ်ၼၼ်ႉ မိူဝ်ႈႁၢင်လိူၼ်ၼူဝ်ႇဝႅမ်ႇပႃႇၼႆႉၵေႃႈ တွၼ်ႈတႃႇၵူၼ်းယူႇၼႂ်းဝဵင်းသႅၼ်ဝီၼႆသေ ၸုမ်းသိုၵ်းၵူဝ်းၵၢင်ႉ MNDAA မႃးႁဵတ်းပၼ်မၢႆၾၢင်တပ်ႉၸုမ်း ၼိုင်ႈဝၼ်းလႂ် 200 ၵေႃႉၼႆ ၵူၼ်းမိူင်းပိုၼ်ႉတီႈဝဵင်းသႅၼ်ဝီ လၢတ်ႈၼႄဝႆႉၶႃႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈမီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉသ်ပုၵ်ႉ ၽဵတ်ႉ တင်း ထႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။